မႂ်ႇသုင်ၶႃႈ မႂ်ႇသုင် ၽူႈပၼ်ႁႅင်း ၶၢဝ်ႇသၢၼ်မၢၵ်ႇၼင်ၽႂ်တႆးၶႃႈ ၵူႈၵေႃႉၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ဝၼ်းထီႉ 12 လိူၼ်ထီႉ 3 ပီ 2023။ မိူဝ်ႈၼႆႉၵေႃႈ ၶႃႈတေပႃးဢဝ် ၽူႈသူင်တူၺ်း ဝႃႇသၼႃႇမၢၵ်ႇၼင်ၶဝ် ၵႂႃႇတူၺ်း သီႇလိၵ်ႉယႂ်ႇ လူင်းၶႄႉၶဵင်ႇၵၼ် မိူဝ်ႈၶမ်ႈဝႃးၼၼ်ႉၼႆၶႃႈၼေႃႈ။ ၵူၺ်းၵႃႈ ဢင်းၵိတ်ႉ ပရီးမီးယႃးလိၵ်ႉၼၼ်ႉ ၶဝ်လႆႈႁဵတ်းဢွၵ်ႇၵႂႃႇဝႆႉယဝ်ႉၼႆၶႃႈၼေႃႈ။ ၵမ်းၼႆႉ ၵိုတ်းယူႇ သၢမ်လိၵ်ႉယႂ်ႇၼႆၶႃႈၼေႃႈ။ ႁဝ်းၶႃႈမႃးတူၺ်းၵၼ်တီႈ သပဵၼ်ႇ လႃႇလီႇၵႃႇ ဢွၼ်တၢင်းၼႆၶႃႈၼေႃႈ။ ဢၼ်လူင်းၶႄႉၶဵင်ႇၵၼ် မိူဝ်ႈၶမ်ႈဝႃးၼႆႉၵေႃႈ ပဵၼ်ပွႆးၸႅၼ်ႇ 25 ယဝ်ႉၼႆၶႃႈၼေႃႈ။ မိူဝ်ႈၶမ်ႈဝႃးၼႆႉၵေႃႈ ၵႃႇတိပ်ႉ လႄႈတင်း ၵီႇတႃႇၾေႇ တဝ်ႈၵၼ်ၵႂႃႇ 2-2၊ ရီးယႄႇမႅတ်ႉတရိတ်ႉၵေႃႈ ပေႉ ဢႅတ်ႉသပၼ်ႇၺူဝ်ႇၵႂႃႇ 1-3 လႄႈ ဢႄႇလ်ၶျေႇ လႄႈတင်း ရီးယႄႇ ပေႇလႃႇတူႇလႅတ်ႉၼၼ်ႉၵေႃႈ တဝ်ႈၵၼ်ၵႂႃႇ 1-1၊ သႄႇတႃႇဝီႇၵူဝ်ႇၵေႃႈ ဢဝ်ပေႉ ရႃႇယူဝ်ႇ ဝႃႇယေႇၵႃႇၼူဝ်ႇၵႂႃႇ 3-0၊ ဝႃႇလႅၼ်ႇသီးယႃးၵေႃႈ ဢဝ်ပေႉ ဢူဝ်ႇသႃႇသူႇၼႃႇၵႂႃႇ 1-0 ၼႆၶႃႈဢေႃႈ။ ႁဝ်းၶႃႈမႃးတေႃႇၵၼ်တီႈ ၶၢမ်ႈမၢႆၸႅၼ်ႇတရၢင်းၽွင်ႈၼႆၶႃႈၼေႃႈ။ ထီႉၼိုင်ႈ ႁူဝ်ထႅဝ်ၼၼ်ႉၵေႃႈ ပဵၼ် ပႃႇသေႇလူဝ်ႇၼႃႇ မီးယူႇ 62 မၢႆ၊ ထီႉသွင်ၼၼ်ႉၵေႃႈ ပဵၼ် ရီးယႄႇမႅတ်ႉတရိတ်ႉၼႆၶႃႈၼေႃႈ မီးယူႇ 56 မၢႆ၊ ထီႉသၢမ်ၼၼ်ႉၵေႃႈ ပဵၼ် ဢႅတ်ႉလႅတ်ႉတီႇၵူဝ်ႇမႅတ်ႉတရိတ်ႉ မီးယူႇ 45 မၢႆ၊ ထီႉသီႇၼၼ်ႉၵေႃႈ ပဵၼ် ရီးယႄႇ သူႇသီႇတၢတ်ႉၼႆၶႃႈၼေႃႈ မီးယူႇ 44 မၢႆ၊ ထီႉႁႃႈၼၼ်ႉၵေႃႈ ပဵၼ် ရီးယႄႇ ပီႇတိတ်ႉၼႆၶႃႈၼေႃႈ မီးယူႇ 41 မၢႆ။ ၵမ်းၼႆႉ ႁဝ်းၶႃႈမႃးတေႃႇၵၼ် ၼႂ်းသူၼ်းတူၵ်းၸၼ်ႉ သၢမ်ၸုမ်းၼၼ်ႉၽွင်ႈၼႆၶႃႈၼေႃႈ။ ထီႉ 18 ၼၼ်ႉၵေႃႈ ပဵၼ် သီႇဝီႇလႃႇ၊ ထီႉ 19 ၼၼ်ႉၵေႃႈ ပဵၼ် ဢႃႇမေႇၼီးယႃး မီးယူႇၵေႃႈ 25 မၢႆ လႄႈ ထီႉ 20 ၼၼ်ႉၵေႃႈ ပဵၼ် ဢႄႇလ်ၶျေႇၼႆၶႃႈၼေႃႈ မီးယူႇ 13 မၢႆၼႆၶႃႈဢေႃႈ။ မႃးတူၺ်းၵၼ်တီႈ ၽူႈသၢင်ႈၵူဝ်းၽွင်ႈၼႆၶႃႈၼေႃႈ။ ၽူႈသၢင်ႈၵူဝ်း ဢၼ်လႆႈၼမ်လိူဝ်သေပိူၼ်ႈၵေႃႈ တိုၵ်ႉပဵၼ် ရူဝ်ႇပိူတ်ႉ လႅဝ်ႇဝၼ်ႇတွပ်ႉသၵီႇ ၶွင် ပႃႇသေႇလူဝ်ႇၼႃႇ သၢင်ႈၵႂႃႇယဝ်ႉ 15 လုၵ်ႈၼႆၶႃႈဢေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်း ပွႆးၸႅၼ်ႇ 25 တီႈဢၼ်တေလူင်းၶႄႉၶဵင်ႇၵၼ် ၼႂ်းၶမ်ႈၶိုၼ်းၼႆႉၼႆၶႃႈၼေႃႈ။ ၵေႃႈတေမီး မႃႇယေႃးၵႃႇ ၺႃးၵၼ်တင်း ရီးယႄႇ သူႇသီႇတၢတ်ႉ၊ သီႇဝီႇလႃႇၵေႃႈ တေၺႃးၵၼ်တင်း ဢႃႇမေႇၼီးယႃး၊ ဝီႇလႃႇရီးယႄႇၵေႃႈ တေၺႃးၵၼ်တင်း ရီးယႄႇ ပီႇတိတ်ႉ လႄႈ ထႅင်ႈၵူႈၼိုင်ႈၼၼ်ႉၵေႃႈ ပဵၼ် ဢႅတ်ႉလႅတ်ႉတိၵ်ႉ ပီႇပႃႇဢူဝ်ႇၼႆၶႃႈၼေႃႈ ၵေႃႈတေၺႃးၵၼ်တင်း ပႃႇသေႇလူဝ်ႇၼႃႇၼႆၶႃႈဢေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်း ၽင်ႇဢီႇတလီႇ သီႇရီးဢေႇ ၵၼ်ၽွင်ႈၼႆၶႃႈၼေႃႈ။ မိူဝ်ႈၶမ်ႈဝႃးၼႆႉၵေႃႈ ပဵၼ်ပွႆးၸႅၼ်ႇ 26 ဢၼ်လူင်းၶႄႉၶဵင်ႇၵၼ် မိူဝ်ႈၶမ်ႈဝႃးၼႆႉၼႆၶႃႈၼေႃႈ။ မႃးတေႃႇၵၼ်တီႈ ၵူႈမိူဝ်ႈၸဝ်ႉဢွၼ်တၢင်းၼႆၶႃႈၼေႃႈ။ သပႄႇသႄႇၵေႃႈ ဢဝ်ပေႉ ဢိၼ်ႇတႃႇမီႇလၢၼ်ႇၵႂႃႇ 2-1၊ ဢႅမ်ႇပူဝ်ႇလီႇၵေႃႈ သုမ်းပၼ် မိူၼ်ၸိူင်ႉၼင်ႇ ဢူႇတီႇၼီႇသ်ၼၼ်ႉၵႂႃႇ 0-1၊ ၼႃႇပူဝ်ႇလီႇၵေႃႈ ဢဝ်ပေႉ ဢႅတ်ႉတလႅၼ်ႇတႃႇၵႂႃႇ 2-0 လႄႈ ထႅင်ႈၵူႈၼိုင်ႈၼၼ်ႉၵေႃႈ ပဵၼ် ပူဝ်ႇလွၵ်ႉၼႃႇၼႆၶႃႈၼေႃႈ ၵေႃႈတဝ်ႈၵၼ်တင်း လႃႇသီႇဢူဝ်ႇၵႂႃႇ 0-0 ၼႆၶႃႈဢေႃႈ။ ၵမ်းၼႆႉ ႁဝ်းၶႃႈမႃးတေႃႇၵၼ်တီႈ ၶၢမ်ႈမၢႆၸႅၼ်ႇတရၢင်းၽွင်ႈၼႆၶႃႈၼေႃႈ။ ထီႉၼိုင်ႈ ႁူဝ်ထႅဝ်ၼၼ်ႉၵေႃႈ ပဵၼ် ၼႃႇပူဝ်ႇလီႇ မီးယူႇ 68 မၢႆ၊ ဢၼ်ၼၼ်ႉၵေႃႈ လႆႈဝႃႈႁၢင်ႇ မိူၼ်ၸိူင်ႉၼင်ႇ ဢိၼ်ႇတႃႇမီႇလၢၼ်ႇ တီႈယူႇထီႉသွင်ၼၼ်ႉ ယူႇ 18 မၢႆၼႆၶႃႈၼေႃႈ။ တိုတ်ႉတၢင်းတႃႇ ၼႃႇပူဝ်ႇလီႇ တေလႆႈၵွၵ်းသူးၼၼ်ႉၵေႃႈ လႆႈဝႃႈမီးသုင်ယဝ်ႉၼႆၶႃႈၼေႃႈ။ ထီႉသၢမ်ၼၼ်ႉၵေႃႈ ပဵၼ် လႃႇသီႇဢူဝ်ႇၼႆၶႃႈၼေႃႈ မီးယူႇ 49 မၢႆ၊ ထီႉသီႇၼၼ်ႉၵေႃႈ ပဵၼ် ရူဝ်းမႃးၼႆၶႃႈၼေႃႈ မီးယူႇ 47 မၢႆ၊ ထီႉႁႃႈၼၼ်ႉၵေႃႈ ပဵၼ် ဢေႇသီႇမီႇလၢၼ်ႇၼႆၶႃႈၼေႃႈ မီးယူႇ 47 မၢႆမိူၼ်ၵၼ်။ ၵမ်းၼႆႉ ႁဝ်းၶႃႈမႃးတေႃႇၵၼ် ၼႂ်းသူၼ်းတူၵ်းၸၼ်ႉ သၢမ်ၸုမ်းၼၼ်ႉၽွင်ႈၼႆၶႃႈၼေႃႈ။ ထီႉ 18 ၼၼ်ႉၵေႃႈ ပဵၼ် ဝီႇရူဝ်ႇၼႃႇ မီးယူႇ 18 မၢႆ၊ ထီႉ 19 ၼၼ်ႉၵေႃႈ ပဵၼ် ၶျူဝ်ႇမူဝ်ႇၼိတ်ႉ၊ ထီႉ 20 ၼၼ်ႉၵေႃႈ ပဵၼ် သမ်ႇတူဝ်ႇရီးယႃးၼႆၶႃႈၼေႃႈ မီးယူႇၵေႃႈ 12 မၢႆၼႆၶႃႈဢေႃႈ။ ၵမ်းၼႆႉ ႁဝ်းၶႃႈမႃးတေႃႇၵၼ်တီႈ ၽူႈသၢင်ႈၵူဝ်းၽွင်ႈၼႆၶႃႈၼေႃႈ။ ၽူႈသၢင်ႈၵူဝ်း ဢၼ်လႆႈၼမ်လိူဝ်သေပိူၼ်ႈၵေႃႈ ပဵၼ် ဝိၵ်ႉတေႃႇ ဢူဝ်ႇသိမ်ႇႁဵၼ်ႇၼႆၶႃႈၼေႃႈ ၶွင်ၼႃႇပူဝ်ႇလီႇ သၢင်ႈၵႂႃႇယဝ်ႉ 19 လုၵ်ႈၼႆၶႃႈဢေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်း ပွႆးၸႅၼ်ႇ 26 တီႈဢၼ်တေလူင်းၶႄႉၶဵင်ႇၵၼ် ၼႂ်းၶမ်ႈၶိုၼ်းၼႆႉၽွင်ႈၼႆၶႃႈၼေႃႈ။ ၵေႃႈတေမီး လႅတ်ႉၶျေႇ ၺႃးၵၼ်တင်း တူဝ်ႇရီႇၼူဝ်ႇ၊ ဝီႇရူဝ်ႇၼႃႇၵေႃႈ တေၺႃးၵၼ်တင်း မွၼ်ႇသႃႇ၊ ၶျူဝ်ႇမူဝ်ႇၼိတ်ႉၵေႃႈ တေၺႃးၵၼ်တင်း ၾီႇဢူဝ်ႇရႅၼ်ႇတီႇၼႃႇ လႄႈတင်း ရူဝ်းမႃးၵေႃႈ တေၺႃးၵၼ်တင်း သႅတ်ႉသူဝ်ႇဢူဝ်ႇလူဝ်ႇ လႄႈ ထႅင်ႈၵူႈၼိုင်ႈၼၼ်ႉၵေႃႈ ပဵၼ် ၸူႇဝႅၼ်ႇတတ်ႉၼႆၶႃႈၼေႃႈ ၵေႃႈတေၺႃးၵၼ်တင်း သမ်ႇတူဝ်ႇရီးယႃးၼႆၶႃႈဢေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်း ၼႂ်းၸႃႇမၼ်ႇ ပုၼ်ႇတလီႇၵႃႇၵၼ်ၽွင်ႈၼႆၶႃႈၼေႃႈ။ မိူဝ်ႈၶမ်ႈဝႃးၼႆႉၵေႃႈ ပဵၼ်ပွႆးၸႅၼ်ႇ 24 ၼႆၶႃႈဢေႃႈ။ မႃးတူၺ်းၵၼ်တီႈ ၵူႈထီႉၼိုင်ႈဢွၼ်တၢင်းၼႆၶႃႈၼေႃႈ။ ၵူဝ်းလူၼ်းၵေႃႈ သုမ်းပၼ် မိူၼ်ၸိူင်ႉၼင်ႇ ပူဝ်းၶုမ်ႇၼၼ်ႉၵႂႃႇ 0-2၊ ပၢႆႇယၢၼ်ႇမိဝ်းၼိၵ်ႉၵေႃႈ ဢဝ်ပေႉ မိူၼ်ၸိူင်ႉၼင်ႇ ဢွၵ်ႉဝုၵ်ႉၼၼ်ႉၵႂႃႇ 5-3၊ ၾရႅင်ႉၾိူတ်ႉ လႄႈတင်း သတူဝ်းၵၢတ်ႉၼၼ်ႉၵေႃႈ တဝ်ႈၵၼ်ၵႂႃႇ 1-1၊ ႁႄႇထႃႇပႃႇလိၼ်ႇ လႄႈတင်း မၢႆး 05 ၼၼ်ႉၵေႃႈ တဝ်ႈၵၼ်ၵႂႃႇ 1-1 မိူၼ်ၵၼ်၊ ဢႃႇပီႇ လၢႆႉၸိၵ်ႉၵေႃႈ ဢဝ်ပေႉ မူႇၶျၢင်ႇၵလၢတ်ႉပၢတ်ႉၵႂႃႇ 3-0 လႄႈ သႃႇၵေႇ 04 လႄႈတင်း တွတ်ႉမုၼ်ႉၼၼ်ႉၵေႃႈ တဝ်ႈၵၼ်ၵႂႃႇ 2-2 ၼႆၶႃႈဢေႃႈ။ မႃးတေႃႇၵၼ်တီႈ ၶၢမ်ႈမၢႆၸႅၼ်ႇတရၢင်းၽွင်ႈၼႆၶႃႈၼေႃႈ။ ထီႉၼိုင်ႈ ႁူဝ်ထႅဝ်ၼၼ်ႉၵေႃႈ ပဵၼ် ပၢႆႇယၢၼ်ႇမိဝ်းၼိၵ်ႉ မီးယူႇ 52 မၢႆ၊ ထီႉသွင်ၼၼ်ႉၵေႃႈ ပဵၼ် ပူဝ်ႇလႅၼ်ႇသီႇ တွတ်ႉမုၼ်ႉၼႆၶႃႈၼေႃႈ မီးယူႇ 50 မၢႆ၊ ထီႉသၢမ်ၼၼ်ႉၵေႃႈ ပဵၼ် ဢႃႇပီႇ လၢႆႉၸိၵ်ႉ မီးယူႇ 45 မၢႆ၊ ထီႉသီႇၼၼ်ႉၵေႃႈ ပဵၼ် ယူႇၼီႇယၼ်ႇ ပႃႇလိၼ်ႇၼႆၶႃႈၼေႃႈ မီးယူႇ 44 မၢႆ။ မႃးတေႃႇၵၼ် ၼႂ်းသူၼ်းတူၵ်းၸၼ်ႉ သၢမ်ၸုမ်းၼၼ်ႉၽွင်ႈၼႆၶႃႈၼေႃႈ။ ထီႉ 16 ၼၼ်ႉၵေႃႈ ပဵၼ် သတူဝ်းၵၢတ်ႉ မီးယူႇ 20 မၢႆ လႄႈ ထီႉ 17 ၼၼ်ႉၵေႃႈ ပဵၼ် သႃႇၵေႇ 04 မီးယူႇ 20 မၢႆမိူၼ်ၵၼ် လႄႈ ထီႉ 18 ၼၼ်ႉၵေႃႈ ပဵၼ် ႁွပ်ႉၾၼ်ႇႁႅမ်ႇၼႆၶႃႈၼေႃႈ မီးယူႇ 19 မၢႆၼႆၶႃႈဢေႃႈ။ ႁဝ်းၶႃႈမႃးတူၺ်းၵၼ်တီႈ ၽူႈသၢင်ႈၵူဝ်းၽွင်ႈၼႆၶႃႈၼေႃႈ။ ၽူႈသၢင်ႈၵူဝ်း ဢၼ်လႆႈၼမ်လိူဝ်သေပိူၼ်ႈၵေႃႈ ပဵၼ် ၼိၵ်ႉလၢတ်ႉ ၾူႇၶုင်ႇ ၶွင် ဝေႃးတႃႇၾၢႆႇမႅၼ်ႇၼႆၶႃႈၼေႃႈ သၢင်ႈၵႂႃႇယဝ်ႉ 14 လုၵ်ႈၼႆၶႃႈဢေႃႈ။ ပွႆးၸႅၼ်ႇ 24 တီႈဢၼ်တေလူင်းၶႄႉၶဵင်ႇၵၼ် ၼႂ်းၶမ်ႈၶိုၼ်းၼႆႉၵေႃႈ တေမီးၵၼ်တင်း ၾရၢႆးဝုၵ်ႉ ၺႃးၵၼ်တင်း ႁွပ်ႉၾၼ်ႇႁႅမ်ႇ၊ ဝေႃးတႃႇၾၢႆႇမႅၼ်ႇၼၼ်ႉၵေႃႈ တေၺႃးၵၼ်တင်း လီႇဝႃႇၵူႇသဵၼ်ႇ လႄႈ ဝွၵ်ႉဝုၵ်ႉၼၼ်ႉၵေႃႈ တေၺႃးၵၼ်တင်း ယူႇၼီႇယၼ်ႇ ပႃႇလိၼ်ႇၼႆၶႃႈဢေႃႈ။ ဢေႃႈၶႃႈ တင်းသဵင်ႈတင်းမူတ်းၵေႃႈ မီးၸိူင်ႉၼင်ႇၼႆၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်သၢမ်လိၵ်ႈယႂ်ႇ ၼႂ်းယူးရူပ်ႉၶဝ် ဢဝ်မႃးမွၵ်ႇလဝ်ႈလၢတ်ႈၼႄ တႆးၵေႃႉၶဝ်ၼႆၶႃႈၼေႃႈ။ သင်ၸိူဝ်ႉဝႃႈ မီးတီႈၽိတ်းတီႈပိူင်ႈၵၼ်ၼႆၵေႃႈ ၶႅၼ်းတေႃႈ ပွႆႇဝၢင်းၶႂၢင်းပၼ်ၶႃႈသေၵမ်းၼႆၶႃႈၼေႃႈ။ ၵမ်းလိုၼ်းသုတ်းၼႆႉၵေႃႈ ၶႃႈယွၼ်းသူးပၼ်ႁႂ်ႈ ၽူႈပၼ်ႁႅင်း ၶၢဝ်ႇသၢၼ်မၢၵ်ႇၼင်ၽၢႆႇတႆးၶႃႈ ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်းၵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈ။ ၶႃႈႁဝ်း ၶၢဝ်ႇသၢၼ်မၢၵ်ႇၼင်ၽၢႆႇတႆး မႂ်ႇသုင်ၶႃႈ။